ၶမ်ႈၶိုၼ်းၼႆႉ တေမီးပိူင်ၾၢင်ႁၢင်ႈလၢၵ်ႇလၢႆး ၼိူဝ်တွင်ႉၾႃႉၵၢင်ႁၢဝ်။ မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၶႃႈၼေႃႈ။ ၶမ်ႈၶိုၼ်းၼႆႉၶႃႈဢေႃႈ တေမီးၾၢင်ႁၢင်ႈလၢၵ်ႇလၢႆး ၼိူဝ်တွင်ႉၾႃႉၵၢင်ႁၢဝ် ၼၼ်ႉတႄႉၵေႃႈပဵၼ် ၾူၼ်လၢဝ်တူၵ်း ၶီႈလၢဝ်ယွတ်ႇ ဝႃႈႁဵတ်းၸိူင်ႉၼႆၶႃႈ။ ၶမ်ႈၶိုၼ်းဝၼ်းထီႉ 14 လိူၼ်ထူၼ်ႈ 12 ပီ 2025 ၼႆႉ တေလႆႈဝႃႈပဵၼ်တိုဝ်ႉတၢင်းလီ တွၼ်ႈတႃႇၵူၼ်းတီႈဢၼ်လႆႈၸႂ်တူၺ်းလိူၼ်လၢဝ်သၽႃႇဝ ႁဵတ်းၸိူင်ႉၼႆၶႃႈၼေႃႈ။ ၼႂ်းၶမ်ႈၶိုၼ်းၼႆႉၶႃႈ တေမီးၾူၼ်လၢဝ်တူၵ်း သုင်သုတ်းၼႆႉ 120 ထိုင် 150 ႁူၺ်ႇ တေႃႇ 1 ၸူဝ်ႈမူင်း ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈတေလႆႈဝႃႈပဵၼ်တၢင်းႁၢင်ႈလီ ၼိူဝ်တွင်ႉၾႃႉ ႁဵတ်းၸိူင်ႉၼႆၶႃႈ။ ႁဝ်းၶႃႈဢဝ်တႃယူဝ်းယူဝ်းၵေႃႈတူၺ်းၼႆၶႃႈဢေႃႈ။ ဢဝ်တႃယူဝ်းယူဝ်းႁေၵေႃႈ တူၺ်းလႆႈယူႇ ႁဵတ်းၸိူင်ႉၼႆၶႃႈၼႃ။ ပိုၼ်ႉတီႈဢၼ်တီႈတေႁၼ်လီတႄႉၵေႃႈ ပဵၼ်တီႈဢၼ်ယူႇၵႆဝဵင်း တီႈဢၼ်လပ်းသိင်ႇၽိတ်းၽိတ်း ဢၼ်ဝႃႈၼၼ်ႉယဝ်ႉၶႃႈ။ တႄႇတူၺ်းလႆႈတင်ႈတႄႇၶိင်ႇၶၢဝ်းယၢမ်း 8 မူင်းၵၢင်ၶမ်ႈ တေႃႇပေႃးထိုင်ၵၢင်ၼႂ်ၸဝ်ႉ တီ 2 ပၢႆ 30 မိၼိတ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်တိုဝ်ႉတၢင်းလီၼႆၶႃႈၼေႃႈ တွၼ်ႈတႃႇၵူၼ်းတီႈဢၼ်လႆႈၸႂ်တူၺ်းလိူၼ်လၢဝ် တၢင်းႁၢင်ႈလီ ၼိူဝ်တွင်ႉၾႃႉ ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ မၢင်ၵေႃႉမၢင်ၵူၼ်းၵေႃႈ တေၸူဝ်းၵူၼ်းတီႈႁိူၼ်းတူၺ်း၊ မၢင်ၸိူဝ်းၵေႃႈ ၸူဝ်းဢူၺ်းၵေႃႉဢူၺ်းသေတူၺ်း၊ မၢင်ၸိူဝ်းၵေႃႈ ၸူဝ်းၵေႃႉႁၵ်ႉၵေႃႉပႅင်းႁေၵေႃႈတူၺ်းၼႆၶႃႈၼေႃႈ။ မိူၼ်ၼင်ႇၽူႈႁွင်ႉၽဵင်းၵႂၢမ်းၶဝ်ၼႆၶႃႈၼႃ ၽူႈတႅမ်ႈၵႂၢမ်းၶဝ်လႄႈ ၸိူဝ်းၼႆႉၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈယင်းၸၢင်ႈတူၺ်းလၢဝ်သေၵေႃႈ ဢဝ်တႅမ်ႈဢွၵ်ႇမႃးပဵၼ်ၽဵင်းၵႂၢမ်းၸိူင်ႉၼႆလူးၵွၼ်ႇၼႆၶႃႈၼေႃႈ။ တေလႆႈဝႃႈပဵၼ်ၶိင်ႇၶၢဝ်းယၢမ်းလႄႈ ၶမ်ႈၶိုၼ်းရူဝ်ႇမႅၼ်ႇတိၵ်ႉၼႆၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼႃ။ ဢေႃႈၶႃႈ မီးၽႂ်လႆႈၸႂ်တူၺ်းၽွင်ႈၼႆၶႃႈၼႃ။ ပေႃးဝႃႈမႃး တႄႇတူၺ်းလႆႈတင်ႈတႄႇၶိင်ႇၶၢဝ်းယၢမ်း 8 မူင်းၼႆတႄႉၵေႃႈ မၼ်းၵေႃႈဢမ်ႇပေႃးလိုၵ်ႉၵႃႈႁိုဝ်ၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ပိုၼ်ႉတီႈဢၼ်တေႁၼ်လီတႄႉၵေႃႈ ပဵၼ်တီႈဢၼ်လပ်းသိင်ႇၽိုတ်ႉၽိုတ်ႉ ႁဵတ်းၸိူင်ႉၼၼ်ယဝ်ႉၼႆၶႃႈဢေႃႈ။ လႄႈပဵၼ်တီႈဢၼ်ဢမ်ႇမီးၾႃႉၾူၼ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ ပီႈၼွင်ႉၶႃႈ။ ပေႃးဝႃႈပိုၼ်ႉတီႈလႆႈၾူၼ်တူၵ်းၼႆၵေႃႈ သမ်ႉတေဢမ်ႇၸၢင်ႈတူၺ်းလႆႈလီလီ ႁဵတ်းၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၸိူဝ်းဢၼ်သူၼ်ၸႂ် သမ်ႉပေႃးတေၸၢင်ႈလႆႈပႂ်ႉတူၺ်း ၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။